မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇ သၢမ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ၼၢင်းယိင်းသၢဝ်လဝ်းၶႃႈ လူႉသဵင်ႈသၢႆၸႂ်ၵႂႃႇ ယွၼ်ႉပိူဝ်ႈဝႃႈ တၢင်းပဵၼ်ၶႅၼ်ႇသႃႇၼႆၼေႃႈ။ မၼ်းၼၢင်းၼႆႉၵေႃႈ လႆႈလၢတ်ႈပၢႆး ၵဵဝ်ႇၵပ်းဝႆႉလွင်ႈၾိင်ႈ ၵၢၼ်ယူႇၵၢၼ်ၵိၼ်မၼ်း ဝႃႈသင်ဝႃႈၸိူဝ်းၼႆႉ ထိုင်တီႈႁဵတ်းႁႂ်ႈ သမ်ႉပေႃးပဵၼ်တၢင်းပဵၼ်ၶႅၼ်ႇသႃႇၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ မိူဝ်ႈလဵဝ် တီႈၼႂ်းမိူင်းတႆးၼႆႉၵေႃႈ မီးလွင်ႈၵူတ်ႇထတ်းလူတ်ႉၵႃး ဢမ်ႇမီးဝႂ် ဝႃႈသင်ဝႃႈၸိူဝ်းၼႆႉ မႃးလၢႆတီႈၶႃႈ။ လိူဝ်သေၼၼ်ႉၵေႃႈ တေမီးပႃးၶၢဝ်ႇငၢဝ်းလွင်ႈၽႅၼ်ႇလိၼ်ဝႆၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈ ၼၢင်းယိင်းသၢဝ်လဝ်းၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၶႃႈၵေႃႈ မီးဢူၺ်းၵေႃႉဢူၺ်းသေ ပေႃႈမႄႈပီႈၼွင်ႉၶွင်မၼ်းၼၢင်း မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ ၶျဵၼ်ၶျဵၼ် ဢႃႇယုလႆႈ 25 ပီ ပဵၼ်ပလွၵ်ႉၵိူဝ်ႇ ပဵၼ်ၵူၼ်းတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ႁဵတ်းလၢႆးၵၢၼ် ဝႃႈသင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈလႆႈဢွၵ်ႇမႃးလၢတ်ႈဝႃႈ မၼ်းၼၢင်းၼၼ်ႉၶႃႈ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ ဝၢႆးလင်သေ လႆႈတေႃႇသူႈတင်း တၢင်းပဵၼ်ၶႅၼ်ႇသႃႇႁူင်းၶဝ်ႈမႃး ၶၢဝ်းတၢင်းႁိုင်ပဵၼ်ပီၼႆၼၼ်ႉၶႃႈဢေႃႈ။ ၶျဵၼ်ၶျဵၼ်ၼႆႉၶႃႈ မၼ်းၼၢင်းၼႆႉၵေႃႈ လႆႈၶဝ်ႈၵႂႃႇႁႃမေႃယႃၶဝ်သေ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၵူတ်ႇထတ်းႁူပ်ႉထူပ်းႁၼ်ဝႃႈ မၼ်းၼၢင်းပဵၼ်တၢင်းပဵၼ်ၶႅၼ်ႇသႃႇႁူင်းၶဝ်ႈ ႁဵတ်းၼၼ်ႁေ ယဝ်ႉၵေႃႈ ဢၼ်မိူဝ်ႈမၼ်းၼၢင်းၵႂႃႇႁႃမေႃၼၼ်ႉၶႃႈၼႃႇ မေႃယႃၶဝ်ၵေႃႈဝႃႈ မၼ်းပဵၼ်ၶၼ်ႈလိုၼ်းသုတ်းယဝ်ႉ သုတ်းထၢႆႉယဝ်ႉ မိူဝ်ႈလိူၼ်ထူၼ်ႈထီႉ 3 ပီတီႈပူၼ်ႉမႃး ႁဵတ်းၸိူင်ႉၼႆၶႃႈ။ ၵမ်းၼၼ်ႉ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၽႃႇတတ်းဢဝ်ႁူင်းၶဝ်ႈမၼ်းၼၢင်း ဢွၵ်ႇမႃးတင်းမူတ်းၶႃႈ။ ၵူၺ်းၵႃႈဝႃႈ ဢမ်ႇၸၢင်ႈယူတ်းယႃ ယႃဢမ်ႇႁၢႆသေ ၵူၺ်းဢမ်ႇၵႃးၼႆၶႃႈၼႃႇ ဢၼ်ပဵၼ်ၸိူဝ်ႉမႅင်းၶႅၼ်ႇသႃႇၼၼ်ႉၵေႃႈ ၽႄႈလၢမ်းၵႂႃႇၸွမ်းၼႂ်းတွင်ႉၼႂ်းႁၢင်ႈမၼ်းၸိူဝ်းၼၼ်ႉ ႁဵတ်းၼႆဢေႃႈ။ မိူဝ်ႈၽွင်းတီႈမၼ်းၼၢင်းတေႃႇသူႈတင်းၶႅၼ်ႇသႃႇ ယူတ်းယႃယူႇၼၼ်ႉၶႃႈ ၵေႃႈလႆႈဢွၵ်ႇမႃးလၢတ်ႈၼႄၶႃႈၼေႃႈ လွင်ႈၾၢင်ႁၢင်ႈတၢင်းပဵၼ်မၼ်း ပေႃးယဝ်ႉၵေႃႈ လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်မၼ်း ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မၼ်းၼၢင်းလၢတ်ႈဝႃႈ မၼ်းၼၢင်းၼႆႉ ဢမ်ႇၵိၼ်ၶဝ်ႈၸဝ်ႉ ၵိၼ်ၶဝ်ႈဢမ်ႇမႅၼ်ႈၸွမ်းၼင်ႇၶၢဝ်းယၢမ်း ယဝ်ႉၵေႃႈ လႆႈၸႂ်ၵိၼ်တၢင်းၵိၼ်တီႈၽဵတ်းၼႃႇၶႃႈၼေႃႈ သူမ်ႈသူမ်ႈၽဵတ်းၽဵတ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼႃႇ။ ႁႄႉႁဝ်းၵေႃႈ ႁမ်ႉၵူဝ်ပီးပႃး ပေႃးလႃႈသိုဝ်ႈသိုဝ်ႈၵေႃႈ ႁူမ်ႈၸိူင်ႉၼႆ ၼၢင်းယိင်းဢေႃႈ သင်ဝႃႈၸိူင်ႉၼႆၼႃႇ ၸႂ်ၵိၼ်တၢင်းၵိၼ်ဢၼ်သူမ်ႈသူမ်ႈၽဵတ်းၽဵတ်းႁေ ႁဝ်းၵေႃႈ ဢမ်ႇပေႃးႁတ်းၵိၼ်ၶဝ်ႈၵိၼ်ႁၢင်ႈၼမ် ၵူဝ်ပီးႁႄႉၼၼ်ႉၼႃႇၼေႃႈ ၶုမ်းၼမ်ႉၼၵ်းဝႃႈ လူတ်းယွမ်းၼမ်ႉၼၵ်းဝႃႈ သင်ဝႃႈ ႁဵတ်းၸိူင်ႉၼႆၼႃႇ။ မၼ်းၼၢင်းလၢတ်ႈဝႃႈ မၼ်းၼၢင်းၼႆႉ ႁူႉသိုၵ်းဝႃႈ တွင်ႉမၼ်းဢမ်ႇပေႃးလီ ႁူင်းၶဝ်ႈမၼ်းဢမ်ႇပေႃးလီ ဝႃႈသင်ဝႃႈ ႁဵတ်းၼႆၼႆႉၼႃႇ။ ၽိူဝ်ႇဝႃႈႁူႉ မၼ်း ဢၼ်တီႈမၼ်းႁူႉၼႆႉ မွၵ်ႈ 6 လိူၼ်ၸိူဝ်းၼႆႉၶႃႈဝႃႈ။ ၵမ်းၼႆႉၵေႃႈဝႃႈ ဢေႈ ႁဵတ်းသင်လႄႈ မၼ်းၼႃႇမႃး ႁဵတ်းၼႆၼေႃႈ ၵေႃႈလႆႈတႅပ်းတတ်းၸႂ်ၵႂႃႇႁႃမေႃ။ မိူဝ်ႈတႄႇမၼ်းတႄႉၵေႃႈ ဢမ်ႇဝူၼ်ႉႁၢင်ႈၼမ် ထၢင်ႇဝႃႈမၼ်းတေဢမ်ႇပဵၼ်ဢီႈသင်ၼမ်ၼၼ်ႉၼႃႇ။ ၽိူဝ်ႇဝႃႈၵႂႃႇႁႃမေႃၼႆၵေႃႈ သမ်ႉပေႃးဝႃႈပဵၼ်ႁႅင်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈတႄႇတႄႇမၼ်းၼႆႉၼႆႉ မၼ်းသမ်ႉမီးၾၢင်ႁၢင်ႈၸိူင်ႉႁိုဝ်ၼႆၶႃႈၼႃႇ။ မၼ်းၵေႃႈဝူၼ်ႉယၢပ်ႇ ယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် ဢၼ်တူၺ်းယၢပ်ႇမိူၼ်ၵၼ်ၼႆၶႃႈၼႃႇ။ မၼ်းမိူၼ်ၼင်ႇဝႃႈ တွင်ႉၸဵပ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈ တေဝူၼ်ႉဝႃႈ ပဵၼ်တၢင်းပဵၼ်ႁူင်းၶဝ်ႈ ယူဝ်းယူဝ်း ႁဵတ်းၸိူင်ႉၼႆၵူၺ်းၼေႃႈ။ တွင်ႉမၼ်းၵေႃႈ ဢမ်ႇပေႃးလီယူႇလီသဝ်းဝႃႈ တွင်ႉၶူၼ်ႉၶႂ်ႈႁၢၵ်ႈဢိတ်းဢွတ်း ဢမ်ႇၶႂ်ႈၵိၼ်ၶဝ်ႈ ယဝ်ႉၵေႃႈ ၼမ်ႉၼၵ်းလူတ်းယွမ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ ႁဵတ်းၼႆဢေႃႈ။ လိူဝ်သေၼၼ်ႉၵေႃႈ သမ်ႉတေမီးပႃး မိူၼ်ၸိူင်ႉဝႃႈ ႁိူဝ်ႉဢူၼ်ႈ ဢမ်ႇၶႂ်ႈဢိုၼ်ႁၢင်ႈ ဢိုၼ်ယၢပ်ႇၼႃႇၼေႃႈ ၽၢႆႇၵေႃႈပဵၼ်သီလမ်လႄႈၼေႃႈ ၾၢင်ႁၢင်ႈၸိူဝ်းၼႆႉၼႆ။ ပေႃးဝႃႈမႃးတူၺ်းၾၢင်ႁၢင်ႈတၢင်းပဵၼ်ႁၢင်ႈၸိူဝ်းၼႆႉၵေႃႈ ပဵၼ်တၢင်းပဵၼ်တၢင်ႇမဵဝ်းၵေႃႈ မၼ်းၵေႃႈသမ်ႉၸၢင်ႈပဵၼ်လႆႈယူႇ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ပေႃးဝႃႈႁႂ်ႈလီလိူဝ်သေပိူၼ်ႈတႄႉၵေႃႈ သင်ဝႃႈပီႈၼွင်ႉၶႃႈ သင်ဝႃႈၽႂ်လႂ်သေဢမ်ႇဝႃႈၶႃႈၼေႃႈ ပဵၼ်တွင်ႉၸဵပ်းတွင်ႉၵႅၼ်ႇဝႃႈ မီးၾၢင်ႁၢင်ႈပႅၵ်ႇပႅၵ်ႇပိူင်ႈပိူင်ႈ ၶႂ်ႈၵိၼ်ဝႃႈ ႁိူဝ်ႉဢူၼ်ႈၼႃႇဝႃႈၼႆ ပေႃးမၼ်းပဵၼ်ၼႂ်း 4 5 6 ဝၼ်းဝႃႈ ဝူင်ႈပၢႆၼႆတႄႉၵေႃႈ မၼ်းတေၸၢင်ႈပဵၼ်တၢင်းပဵၼ်တၢင်ႇမဵဝ်းႁဵဝ်ၵေႃႈ ၸၢင်ႈပဵၼ်လႆႈ။ ၵူၺ်းၵႃႈ သင်ဝႃႈ 2 ဝူင်ႈၶိုၼ်ႈၼိူဝ်ယဝ်ႉႁေလႄႈ မၼ်းဢမ်ႇႁၢႆၼႆၵေႃႈ ႁႂ်ႈလႆႈႁိပ်ႈၼႅတ်ႈၵႂႃႇႁႃမေႃယႃၶဝ်ၼႆၼေႃႈ။ မေႃယႃၶဝ်တႄႉၵေႃႈ ၼႄႉၼမ်းဝႃႈ ႁဵတ်းၸိူင်ႉၼႆယဝ်ႉၼႆၶႃႈ။ ႁေလႄႈၵေႃႈ ၼႄႉၼမ်းပႃးဝႃႈ ပေႃးဝႃႈတေၵိၼ်တၢင်းၵိၼ်တၢင်းယမ်ႉၵေႃႈ ႁႂ်ႈလႆႈသတိ ႁႂ်ႈလႆႈဝူၼ်ႉႁၼ်ထိုင်လွင်ႈပၢႆးယူႇလီတူဝ်ၸဝ်ႈၵဝ်ႇယူႇတႃႇသေႇ ႁႂ်ႈၵိၼ်ပၼ် ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇၼမ်ၼမ်ၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ဢမ်ႇငၢႆႈငၢႆႈၶႃႈၼေႃႈ လွင်ႈတၢင်းၵိၼ်တၢင်းယမ်ႉၼႆႉ ဝႆႉမဝ်မၢင်ဢမ်ႇလႆႈၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈလူတ်ႉၵႃးဢိတ်းၼိုင်ႈၶႃႈ။ မိူဝ်ႈလဵဝ်တီႈဝဵင်းၼမ်ႉၸၢင်ၼႆႉၵေႃႈ မီးလွင်ႈတီႉၺွပ်းၵႃး ဢမ်ႇမီးဝႂ်လႄႈ ၵူၼ်းမိူင်းၼႆႉလႆႈယၢပ်ႇၽိုတ်ႇလွင်ႈၵႂႃႇလွင်ႈမႃး ႁဵတ်းၸိူင်ႉၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2025 မႃးၼႆႉၶႃႈၼႃႇ မီးပလိၵ်ႈၶဝ်ပႂ်ႉတီႉၺွပ်းလူတ်ႉၵႃး ဢမ်ႇမီးဝႂ် တီႈၼႂ်းဝဵင်းၼမ်ႉၸၢင် မိူင်းတႆးပွတ်းၸၢၼ်းလႄႈ ၵူၼ်းမိူင်းလႆႈယၢပ်ႇၽိုတ်ႇလွင်ႈၵႂႃႇလွင်ႈမႃး ဝႃႈၼႆၶႃႈ။ ၵူၼ်းမိူင်းၼမ်ႉၸၢင်ၵေႃႉၼိုင်ႈလၢတ်ႈဝႃႈ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼၼ်ႉ ၵႂႃႇၵႃႇသေ လႆႈႁၼ်ပလိၵ်ႈၶဝ် ပႂ်ႉငွႆးၺွပ်းလူတ်ႉၵႃး ဢၼ်ဢမ်ႇမီးဝႂ်ၶႃႈဢေႃႈ။ ၵမ်ႈၽွင်ႈၼႆၵေႃႈ တေဝႃႈဢမ်ႇႁၼ်ၶဝ်ပႂ်ႉၺွပ်းသင်ၼႆ ယွၼ်ႉဝႃႈၶဝ်တေဢမ်ႇႁႄႉၸွမ်းတၢင်းသေၵေႃႈ ၸႅတ်ႈၶႃႈၼႃႇ။ ၶဝ်တေယူႇတီႈလပ်ႉလပ်ႉႁေ ပႂ်ႉတူၺ်း ပေႃးဝႃႈၵႃးမဵဝ်းလႂ်လႅပ်ႈတေလႆႈၵိၼ်ၸိူင်ႉၼၼ်တႄႉၵေႃႈ ၶဝ်တေလမ်းၸွမ်းတၢင်းလင်ၵႃးလမ်းၼၼ်ႉ။ ပေႃးဝႃႈထိုင်တီႈပိူၼ်ႈၵိုတ်းယဝ်ႉၼႆၵေႃႈ ၶဝ်ၵႂႃႇၸႅတ်ႈထတ်းသေ ဢဝ်ၵႃးၵမ်းလဵဝ်ဢေႃႈ ဝႃႈႁဵတ်းၸိူင်ႉၼႆ။ မၼ်းၸၢႆးၶိုၼ်းလၢတ်ႈထႅင်ႈဝႃႈ ၶဝ်တေၸႅတ်ႈဝႂ်ၵႃး လၢႆႇသိၼ်ႇၵႃး ဝႂ်ႁေႃႈၵႃး ယိၼ်ႇမွင်းသေ ပေႃးဝႃႈဢမ်ႇမီးၵေႃႈ ၺွပ်းၵႂႃႇၵမ်းလဵဝ်ယဝ်ႉၶႃႈ။ ၵမ်ႈၼမ်တႄႉၵေႃႈ ၶဝ်တေပၵ်းတႃတူၺ်း မိူၼ်ၼင်ႇပရူဝ်ႇပွၵ်ႉၵႂႃႇ ၵႃးဢၼ်လၢႆလၢႆမဵဝ်း ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈပဵၼ်ၵႃးတၢင်ႇဢၼ်တႄႉၵေႃႈ တေဢမ်ႇၵႃႈႁိုဝ် ႁဵတ်းၼႆၼႃႇ။ လူတ်ႉၶိူင်ႈၵေႃႈ ၶဝ်တေတီႉၺွပ်းၼႆၶႃႈဢေႃႈ။ တေလႆႈတိုဝ်းမၢၵ်ႇႁူဝ်လူတ်ႉ တေလႆႈသႂ်ႇမၢၼ်ႇၸမ်လူတ်ႉ ပေႃးဝႃႈဢမ်ႇမီးၸိူဝ်းၼႆႉတႄႉၵေႃႈ ၺႃးၺွပ်းယဝ်ႉၼႆၶႃႈ။ ၼႂ်းဝၼ်းသွင်ဝၼ်းၼႆႉၵူၺ်းၼႆႉ ၶဝ်တီႉၺွပ်းလူတ်ႉၵႃးလႆႈၵႂႃႇၼမ်ၼႃႇ။ သင်ဝႃႈပီႈၼွင်ႉတၢင်ႇဝၢၼ်ႈတၢင်ႇဝဵင်း ဢမ်ႇၼၼ်ၵေႃႈ လုၵ်ႉတၢင်းဝၢၼ်ႈသေၵေႃႈ ဢၢၼ်းမႃးၸၢႆႇၵႂႃႇတီႈၼႂ်းဝဵင်းၼၼ်ႉ ႁႂ်ႈထွမ်ႇၶၢဝ်ႇထွမ်ႇငၢဝ်းသေၵေႃႈ ၸင်ႇမႃးၶႃႈ။ မိူဝ်ႈလဵဝ် ႁႃငိုၼ်းယၢပ်ႇ လူတ်ႉၵႃး ၽႂ်လႆႈထုၵ်ႇၺွပ်းၵႂႃႇၵေႃႈဢမ်ႇလီ။ ၵၢၼ်ႁဵတ်းၵၢၼ်ႁႃငိုၼ်း ၵၢၼ်ႁဵတ်းၵၢၼ်ႁႃငိုၼ်း ႁွမ်ဝႆႉႁႅဝ်ၵေႃႈသိုဝ်ႉ ႁႂ်ႈလွတ်ႈၽေးၵူႈၵေႃႉၵူႈၵူၼ်းၶႃႈ ဝႃႈႁဵတ်းၸိူင်ႉၼႆ။ မိူၼ်ၼင်ႇတီႈဝဵင်းမိူင်းသူႈ ၵေးသီး လၢႆးၶႃႈ ၶူဝ်လမ် ပၢင်လူင် ဝဵင်းလွႆလႅမ် ၸိူဝ်းၼႆႉၵေႃႈ ယွၼ်ႉပိူဝ်ႈဝႃႈ ငိၼ်းၶၢဝ်ႇဝႃႈ တေတီႉၺွပ်းလူတ်ႉလႄႈ ၵႃးဢမ်ႇမီးဝႂ်ၼႆသေ ၼႂ်းဝဵင်းသမ်ႉပေႃးယဵၼ်လူင်ဝႆႉ ဢမ်ႇမီးလူတ်ႉၵႃးၵႂႃႇမႃးၼမ် မိူၼ်ၸိူင်ႉၼင်ႇမိူဝ်ႈၵူႈပွၵ်ႈယဝ်ႉၼႆၶႃႈ။ မိူၼ်ၼၼ်ၼင်ႇၵဝ်ႇၶႃႈၼႃႇ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 ပီ 2025 ၼၼ်ႉၵေႃႈ လူတ်ႉၵႃးၵူၼ်းမိူင်း ႁၢႆးဝူဝ်း ဢၼ်ဢမ်ႇမီးဝႂ် ထုၵ်ႇတီႉၺွပ်းဢဝ်ၵႂႃႇၼမ်လိူဝ်သေပိူၼ်ႈ ၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 ပီ 2025 ၼၼ်ႉ ပဵၼ်ဝၼ်းၵၢတ်ႇ တီႈဝဵင်းႁၢႆးဝူဝ်း မိူင်းတႆးပွတ်းၸၢၼ်းလႄႈ ပလိၵ်ႈၶဝ်ၼႆႉ ပႂ်ႉတီႉၺွပ်းလူတ်ႉၵႃး ၵူၼ်းဝၢၼ်ႈႁိမ်းႁွမ်း ၸိူဝ်းဢၼ်မႃးၸၢႆႇၵႂႃႇတီႈဝဵင်းႁၢႆးႁူဝ်း ၸိူဝ်းၼၼ်ႉၶႃႈ။ ၵူၼ်းမိူင်းပိုၼ်ႉတီႈၶဝ်ၼႆႉၵေႃႈ လၢတ်ႈဝႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ သမ်ႉပဵၼ်ဝၼ်းၵၢတ်ႇတီႈႁၢႆးဝူဝ်းၼေႃႈ ပေႃးတၢၼ်ႇဝႃႈ ၶဝ်တင်ႈၸႂ် ပႂ်ႉတီႉၺွပ်းယဝ်ႉ လူတ်ႉၵႃးပီႈၼွင်ႉတၢင်းဝၢၼ်ႈႁိမ်းဝဵင်းၼႆႉ ပႃးၵႂႃႇတင်းၼမ်ၼႆၶႃႈ။ လိူဝ်သေၼၼ်ႉၼႆ တီႈဝဵင်းတူၼ်ႈတီး ဢုမ်ႇပဝ်း ပၢင်တလႃႉ ၸိူဝ်းၼႆႉ ပလိၵ်ႈၶဝ်တေပႂ်ႉ တီႈတၢင်းၶဝ်ႈဢွၵ်ႇဝဵင်း ပႂ်ႉၸႅတ်ႈထတ်းသေၵေႃႈ လႆႈႁူႉဝႃႈ ဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼၼ်ႉၵူၺ်းၼႆ ၶဝ်တီႉၺွပ်းၵႂႃႇဢလူဝ်ႇ 240 လမ်း လူတ်ႉၶိူင်ႈ 450 လမ်းပၢႆၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈယႂ်ႇၶႃႈၼႃႇ ၶႂ်ႈႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေ ယဝ်ႉၵေႃႈၾၢင်ႉသတိၵၼ်ၼမ်ၼမ်သေၵမ်းၶႃႈ။ ၵေႃႈဢမ်ႇသွၼ်ႇဝႃႈဢေႇၶႃႈၼေႃႈ ၵႃး 200 ပၢႆ လူတ်ႉၶိူင်ႈ 450 ပၢႆ ႁဵတ်းၸိူင်ႉၼႆၼႃႇ။ ပေႃးဝႃႈပဵၼ်ၸိူင်ႉၼႆၼႆၵေႃႈ ထုတ်ႇဢဝ်ၶိုၼ်းၸိူင်ႉၼႆၶႃႈ လူတ်ႉလႆႈယူႇၶႃႈႁႃႉ။ ၵဵဝ်ႇလူၺ်ႈလွင်ႈၼႆႉၶႃႈ လႆႈငိၼ်းၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ ၵႃးတီႈဢမ်ႇမီးဝႂ်ၶွၼ်ႇ ဢမ်ႇမီးဝႂ်ၼႆၶႃႈၼႃႇ မၢင်ဢၼ်ၵေႃႈ မၼ်းပဵၼ်ၵႃးတီႈဢၼ်သိုဝ်ႉၶၢႆၵၼ်ႁင်းၵူၺ်းၼႆၶႃႈဝႃႈ။ ပေႃးဝႃႈၶဝ်ၺွပ်းၵႂႃႇသေ ဢမ်ႇဢဝ်ပႃးၵူၼ်းၵေႃႈ ယင်းသွၼ်ႇဝႃႈၵၢမ်ႇလီယဝ်ႉ ႁဵတ်းၸိူင်ႉၼႆၶႃႈၼႆၼႃႇ။ တၢင်ႇတီႈၶႃႈလူး သမ်ႉပဵၼ်ၸိူင်ႉႁိုဝ် ပေႃးဝႃႈႁဝ်းၶႃႈတေၶႂ်ႈၶိုၼ်းၵႂႃႇထုတ်ႇဢဝ် လူတ်ႉၵႃးႁဝ်းၶိုၼ်းလူး ၸွင်ႇသမ်ႉလႆႈႁိုဝ်ၼႆၶႃႈ။ ဢၼ်တီႈၵမ်ႈၼမ် ဢၼ်ၶဝ်တေပၵ်းတႃၼႆႉ တေပဵၼ်ၵႃး ပရူဝ်ႇပလွၵ်ႉၼႆၶႃႈဝႃႈၼႃႇ။ ပေႃးယဝ်ႉၵေႃႈ ထႅင်ႈသႅၼ်းၼိုင်ႈသမ်ႉ သူးသဵတ်ႉၼႆၶႃႈ။ ပေႃးၶႃႈဢွၵ်ႇသဵင်ၽိတ်းဢွၵ်ႇၶႂၢင်းပၼ်ဢိတ်းၼိုင်ႈၶႃႈ။ သႅၼ်းဢၼ်ၼႆႉ ၶၢမ်ႇယၢမ်ႈငိၼ်းသေပွၵ်ႈၶႃႈၼႃႇ။ တူဝ်သပႄႇလိင်ႇမၼ်းတႄႉၵေႃႈ တေပဵၼ် SUCCESS ၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။